ၼၢင်းဢိူၺ်း ၼႆႉၶႃႈၵေႃႈ ပႂ်ႉထွမ်ႇပႂ်ႉယိၼ်း ပွတ်းဢၼ်လႂ်တွၼ်ႈၼိုင်ႈၶႃႈ။ ပီႈလႄႈၼွင်ႉ ၽၢတ်ႇယၢၼ်ၵၼ် ၵႂႃႇၵေႃႉပီႈၵေႃႉတႃႉယဝ်ႉ လႄႈ ၼင်ႇႁိုဝ်ပေႃးလႆႈၶိုၼ်းမႃးႁူပ်ႉမႃးၺႃးၵၼ် ၼွင်ႉတေမိူဝ်းယွၼ်းသူးပၼ် ႁႂ်ႈပီႈၼၢင်းႁဝ်း ပေႃးလႆႈပဵၼ်သထေးလူင်ၼႆ ႁႂ်ႈပေႃးလႆႈပဵၼ်ၸဝ်ႈလူတ်ႉၸဝ်ႈၵႃး ၸဝ်ႈငိုၼ်းၸဝ်ႈၶမ်းယူႇၼႆၼႃႇ ႁႂ်ႈပီႈၼၢင်းႁဝ်းၶဝ် ပေႃးလႆႈပဵၼ်ၸဝ်ႈတႃႇၼပွႆးလူင်ယႂ်ႇယႂ်ႇၼႆ ႁႂ်ႈပေႃးလႆႈပဵၼ်သထေးလူင်ပွင်မႂ်ႇၼႆ ၽွင်းဢဝ်ၼွင်ႉယိင်းသႅင်ႁိူၼ်း မႃးယူႇတီႈႁိူၼ်းတီႈယေး ပီႈၼၢင်းႁဝ်းၶဝ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်သေၵမ်းၶႃႈ။ ဢေႃႈၶႃႈ ၸွမ်းၼင်ႇႁဝ်းၶႃႈ လႆႈပိုၼ်ၽၢဝ်ႇဝႆႉၼႆ ပေႃး 5 မူင်းၼႆၵေႃႈ ၸဝ်ႈသြႃႇႁဝ်းၶႃႈ လႆႈၸွႆႈၼႆၶႃႈၼေႃႈ။ မိူဝ်ႈၵေႃႈလႅင်းယဝ်ႉၼႆ ႁဝ်းၶႃႈ တေႁွင်ႉပၼ် ပုင်ႇလိုၼ်းသုတ်းၼႆၶႃႈၼေႃႈ။ ဢၼ်ပီႈၼွင်ႉႁဝ်းၶႃႈ လႆႈယွၼ်းမႃးၼႆၵေႃႈ မၼ်းဢမ်ႇမီးသေၵေႃႉယဝ်ႉၼႆၶႃႈၼေႃႈ။ ငိုၼ်းသူးၵေႃႈ ပဵၼ်ပုင်ႇလိုၼ်းသုတ်းၼႆ ဝၢႆးသေၼႆႉ ႁဝ်းပီႈၼွင်ႉတေယွၼ်းၵိုတ်းလိုဝ်ႈသေ လိုဝ်ႈႁိူဝ်ႉလိုဝ်ႈမွႆႈ ႁွင်ႉၽၢင်